မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းငဝ်းႁၢင်ႈသဵင် တႆးလွတ်ႈလႅဝ်းႁဝ်းၶဝ်တင်းသဵင်ႈယူႇၶႃႈ။ ပုၼ်ႈတႃႇဝၼ်းမိူဝ်ႈၼႆႉ ႁဝ်းၶႃႈတေမီးတင်းၶၢဝ်ႇ သိုၵ်းမၢၼ်ႈတီႈလွႆတွၼ်း ပေႃႉထုပ်ႉၵူၼ်းမိူင်းသေ မၢပ်ႇၼႄဝႃႈပဵၼ်ၵူၼ်းသိုၵ်း တပ်ႉသိုၵ်းၸိုင်ႈတႆး RCSS/SSA ၼႆၶႃႈ။ သိုၵ်းမၢၼ်ႈဢၼ်ပၵ်းတပ်ႉဝႆႉတီႈလွႆတွၼ်း ပေႃႉထုပ်ႉၵူၼ်းဝၢၼ်ႈလူင်ၸၢမ် ဢိူင်ႇႁူဝ်ၶၢႆး ၸႄႈဝဵင်းမိူင်းၵိုင် ၸႄႈတွၼ်ႈလွႆလႅမ်သေ မၢပ်ႇၼႄၵူၼ်းဝၢၼ်ႈၶဝ်ဝႃႈ ပဵၼ်ၵူၼ်းသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ဝႃႈၼႆ။ မိူဝ်ႈဝၼ်းထီႉ 20 လိူၼ်ထူၼ်ႈ 9 လိူၼ် 10 မႂ်ႇ 4 ၶမ်ႈ ယၢမ်းဝၢႆးဝၼ်း 3 မူင်းၼၼ်ႉ သိုၵ်းမၢၼ်ႈတပ်ႉ ၶလယ 294 လႄႈ ၶမယ 575 ဢၼ်ပၵ်းတပ်ႉဝႆႉတီႈလွႆတွၼ်း ဢိူင်ႇႁမ်းငၢႆး ပေႃႉထုပ်ႉၵူၼ်းဝၢၼ်ႈလူင်ၸၢမ် ဢိူင်ႇႁူဝ်ၶၢႆး ၸႄႈဝဵင်းမိူင်းၵိုင် သၢမ်ၵေႃႉသေ မၢပ်ႇၼႄၵူၼ်းဝၢၼ်ႈၶဝ်ဝႃႈ ပဵၼ်ၵူၼ်းသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ဝႃႈၼႆ။ ၵူၼ်းဝၢၼ်ႈလူင်ၸၢမ် သၢမ်ၵေႃႉ ဢၼ်ထုၵ်ႇသိုၵ်းမၢၼ်ႈတီႈလွႆတွၼ်း ပေႃႉထုပ်ႉၼႆႉ ၸိုဝ်ႈႁွင်ႉ လုင်းၵႃႇတိၵႃႉ ဢႃႇယု 58 ပီ၊ ၸၢႆးၼူၺ်ႇ ဢႃႇယု 30 ပီ လႄႈ ၸၢႆးၼေႇမိင်ႇတႃႉ ဢႃႇယု 30 ပီ။ ၸိူဝ်းၶဝ်သၢမ်ၵေႃႉၼႆႉ ၵႂႃႇႁႃဝူဝ်းၵႂၢႆးသေ ႁူပ်ႉၺႃးသိုၵ်းမၢၼ်ႈ ၸွမ်းတိၼ်လွႆတွၼ်းလႄႈ ၸင်ႇလႆႈထုၵ်ႇသိုၵ်းမၢၼ်ႈ ပေႃႉထုပ်ႉယဝ်ႉ မၢပ်ႇၼႄဝႃႈ ပဵၼ်ၵူၼ်းသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ဝႃႈၼႆၶႃႈ။ ၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈၼႄတီႈသိုဝ်ႇၶၢဝ်ႇတႆးလွတ်ႈလႅဝ်းႁဝ်းၶႃႈဝႃႈ လုင်းၵႃႇတိၵႃႉ ၸၢႆးၼူၺ်ႇ လႄႈ ၸၢႆးၼေႇမိင်ႇတႃႉ ၶဝ်သၢမ်ၵေႃႉၼႆႉ ထုၵ်ႇသိုၵ်းမၢၼ်ႈ ပေႃႉထုပ်ႉႁႅမ်ၸွမ်းတူဝ် ဢိၵ်ႇပၢတ်ႈထႅင်ႈၸွမ်းၵွၵ်းႁူဝ် ပေႃးမၢၼ်ႈပေႃးလွၵ်ႈၵႂႃႇသဵင်ႈ ဝႃႈၼႆယူႇ။ ၼႂ်းလိၵ်ႈၶေႃႈမၢႆ ၶေႃႈတူၵ်းလူင်းလႆႈၸႂ်ၵၢၼ်ၵိုတ်းယိုတ်း လွင်ႈတိုၵ်းယိုဝ်းၸိုင်ႈမိူင်းပတ်းပိုၼ်ႉ NCA တွၼ်ႈ 1 ၵၼ် 3 ၼၼ်ႉၼႆၵေႃႈ ပႃးဝႆႉယူႇဝႃႈ တေဢမ်ႇလႆႈႁဵတ်းႁုၵ်ႉႁၢႆႉ မိူၵ်ႈမႆႈ ဢထမ်ႇမ တီႉၺွပ်းၵုမ်းၶင် မိပ်ႇငႅၼ်းၶႃႈႁႅမ်ၵူၼ်းမိူင်း၊ တေဢမ်ႇလႆႈဢထမ်ႇမ ယွၼ်းဢဝ် သိမ်းဢဝ် ပိၼ်ႇလႅၵ်ႈလၢႆႈၶူဝ်းၶွင် လႄႈ ႁႅင်းၵၢၼ်ၶွင်ၵူၼ်းမိူင်းၼႆယူႇ။ ၵူၺ်းၵႃႈ ၽၢႆႇတပ်ႉသိုၵ်းမၢၼ်ႈ ဢမ်ႇႁဵတ်းၸွမ်းသေဢမ်ႇၵႃး သမ်ႉပႆပေႃႉထုပ်ႉႁႅမ်ၵူၼ်းဝၢၼ်ႈ ထိုင်တီႈပေႃးလႆႈမၢတ်ႇၸဵပ်းယူႇ ဝႃႈၼႆ။ သိုၵ်းမၢၼ်ႈတပ်ႉ ၶလယ 294 ၼႆႉ ငဝ်ႈတပ်ႉပၵ်းဝႆႉတီႈတႃႈသၢင်း မိူင်းပၼ်ႇ၊ တပ်ႉ ၶမယ 575 သမ်ႉ ငဝ်ႈတပ်ႉပၵ်းဝႆႉတီႈ ဢိူင်ႇၼႃးလေႃး မိူင်းပၼ်ႇသေ ၵႂႃႇတူင်ႉၼိုင် တီႈၼႂ်းၸႄႈဝဵင်းမိူင်းၵိုင် ၸိုင်ႈတႆးပွတ်းၸၢၼ်း။ မိူဝ်ႈၼႂ်းဝၼ်းထီႉ 5 လိူၼ်ထူၼ်ႈ 7 ပထမလိူၼ် 8 လွင်ႈ 1 ၶမ်ႈပူၼ်ႉမႃးၼၼ်ႉၼႆၵေႃႈ သိုၵ်းမၢၼ်ႈတပ်ႉ ၶလယ 294 ႁႅင်းသိုၵ်း 30 ၵေႃႉ လူင်းလွႆတွၼ်းၵႂႃႇ တီႈၼႂ်းဝၢၼ်ႈလူင်ၸၢမ်သေ ၵႂႃႇဢထမ်ႇမတဵၵ်းတဵင် ပေႃႈမႄႈၵူၼ်းမိူင်း ၸိူဝ်းမီးထူဝ်ႈလူင်ၼၼ်ႉ ႁႂ်ႈၵႂႃႇတၢင်ႇၶဝ်ႈၼမ်ႉတၢင်းၵိၼ် တီႈဝၢၼ်ႈႁမ်းငၢႆး ဢိူင်ႇႁမ်းငၢႆးသေ ၶိုၼ်းသိုပ်ႇသူင်ႇပၼ် တီႈၼိူဝ်လွႆတွၼ်းထႅင်ႈမိူၼ်ၵၼ်ၼႆ လႆႈႁူႉၸွမ်းၶၢဝ်ႇ မီးၼင်ႇၼႆၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈသေ မႂ်ႇသုင်ၶႃႈ။